မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼႆႉၶႃႈဢေႃႈ။ ၵေႃႈတေလႆႈဝႃႈ သဵင်ၵွင်ႈတႅၵ်ႇထႅင်ႈၸဵမ်ၸဝ်ႉၼႆႉၶႃႈ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးသိုၵ်းထႆးလႆႈမၢတ်ႇၸဵပ်း ယဝ်ႉၵေႃႈ ဢၼ်လူႉသဵင်ႈၵေႃႈမီးယဝ်ႉၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇသိုၵ်းထႆးၵေႃႈ တႄႇဢဝ်ဢၼ် ဢဝ်ႁိူဝ်းမိၼ်ၼႆႉၶႃႈ မႃးၸႂ်ႉတိုဝ်းၼႂ်းတွၼ်ႈပၢင်တိုၵ်းယဝ်ႉဝႃႈၼႆၶႃႈ။ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်မၼ်းၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 10 မိၼိတ်ႉၼႆႉ ယူႇတီႈၽူႈၶၢၼ်ပၢၵ်ႇၾၢႆႇတပ်ႉသိုၵ်းထႆး လႆႈဢွၵ်ႇမႃးလၢတ်ႈဝႃႈ ၾၢႆႇထႆးတႄႇမီးလွင်ႈၸႂ်ႉတိုဝ်းႁိူဝ်းမိၼ်တိုၵ်းယဝ်ႉၼႆၶႃႈၼေႃႈ ပိူဝ်ႈတႃႇတေဢဝ်မႃးၸႂ်ႉတိုဝ်းၼႂ်းတွၼ်ႈပၢင်တိုၵ်းတီႈလႅၼ်လိၼ် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈၼႆ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉၼႆ ၶဝ်ၼႆႉၵေႃႈ မီးလွင်ႈၸႂ်ႉတိုဝ်းၶိူင်ႈယႂ်ႇၵွင်ႈယႂ်ႇ ပေႃးယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း မၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ယိုဝ်းသႂ်ႇ ၾၢႆႇတၢင်းထႆး တီႈႁိမ်းႁွမ်း တပ်ႉၶဝ်ႁွင်ႉဝႃႈ ฐานอนุพงษ์ ၼႆၶႃႈၼေႃႈ ထိုင်တီႈႁဵတ်းႁႂ်ႈမီးၵူၼ်းၼႆၶႃႈၼႃႇ လူႉသဵင်ႈသၢႆၸႂ်ၼိုင်ႈၵေႃႉ ပေႃးယဝ်ႉၵေႃႈ မၢတ်ႇၸဵပ်းသွင်ၵေႃႉ ဝႃႈၸိူင်ႉၼင်ႇၼႆၼႆၶႃႈ။ တၢင်းၾၢႆႇတပ်ႉသိုၵ်းဢၼ်သၢႆလူမ်းၶႃႈၼေႃႈ တပ်ႉသိုၵ်းၵၢင်ႁၢဝ်ၼႆၶႃႈၼႃႇ ၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ တပ်ႉသိုၵ်းၵၢင်ႁၢဝ် တၢင်းထႆးၶဝ်တေႁွင်ႉဝႃႈ กองทัพอากาศ ၶႃႈၼေႃႈ ၵေႃႈလႆႈၸႂ်ႉႁိူဝ်းမိၼ် F-16 ၼႂ်းတွၼ်ႈပၢင်တိုၵ်းၼႂ်းပွၵ်ႈၵမ်းၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ငဝ်းလၢႆးမိူဝ်ႈလဵဝ်ၵေႃႈ ပဵၼ်ဝႃႈႁဵတ်းၼႆယဝ်ႉၼႆၶႃႈ ပီႈၼွင်ႉၶႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် ပိုၼ်ၽၢဝ်ႇဝႃႈ ပဝ်ႉမၢႆလွင်ႈပွႆႇဢၼ်ၶိူင်ႈၵွင်ႈၵၢင်ႇ ဢၼ်လုၵ်ႉတီႈၼိူဝ်ႁိူဝ်းမိၼ်သေ လူင်းမႃးၼႆႉတႄႉၵေႃႈ တေပဵၼ်သၢမ်ပိုၼ်ႉတီႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈဢၢၼ်ႇမႃး ปราสาทคณา ယဝ်ႉၵေႃႈ เสาวิทยุ เรดิโอ ပိုၼ်ႉတီႈႁိမ်းႁွမ်း ဢၼ်ပဵၼ် ปราสาทพระวิหาร ၼၼ်ႉ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မติชน ဢွၵ်ႇဝႆႉၼႆၶႃႈၼႃႇ။ တေလႆႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တေလႆႈဝႃႈ ႁၢဝ်ႈႁႅင်းဝႆႉယူႇၼႆၶႃႈၼေႃႈ တၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉသမ်ႉတေဢဝ်ပီႈၼွင်ႉႁဝ်းၶႃႈမႃးတူၺ်းၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၼွင်ႉႁဝ်းၶႃႈႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈပဵၼ်ၶႅပ်းႁၢင်ႈၵူၼ်းပၢႆႈၽေးၼႆၶႃႈဢေႃႈ။ ပီႈၼွင်ႉၵူၼ်းထႆးၶႃႈၼႃႇ ပၢႆႈၽေးသေၵေႃႈ မႃးမီးဝႆႉယူႇတီႈႁူင်းသဝ်းၵူၼ်းပၢႆႈၽေးႁဵတ်းၼႆၶႃႈဢေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈပူႇရီႇရမ်ႇၼႆၶႃႈ။ မိူဝ်ႈၶမ်ႈဝႃးၼႆႉၼေႃႈ ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 20 မိၼိတ်ႉၼႆႉၶႃႈဢေႃႈ။ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵပ်းသိုပ်ႇၵပ်းသၢၼ် ၸွႆႈထႅမ်ပၼ်ၵူၼ်းပၢႆႈၽေး ႁဵတ်းၸိူင်ႉၼႆၶႃႈၼႃႇ။ ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတီႈၸႄႈတွၼ်ႈပူႇရီႇရမ်ႇ ဢၼ်ယူႇတိတ်းၸပ်းလႅၼ်လိၼ်ၶႃႈၼေႃႈ ၵေႃႈဢွၼ်ၵၼ်ပၢႆႈသေၵေႃႈ မႃးယူႇသၢင်ႈသဝ်းဝႆႉယူႇတီႈႁူင်းသဝ်းၵူၼ်းပၢႆႈၽေး ဢၼ်တၢင်းၾၢႆႇလူင်ပွင်ၸိုင်ႈ ႁၢင်ႈႁႅၼ်းဝႆႉၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၼေးသျိၼ်း ဢွၵ်ႇဝႆႉႁဵတ်းၼႆၶႃႈၼေႃႈ။ ၵူၼ်းပၢႆႈၽေးၼႆၶႃႈၼေႃႈ ၵေႃႈမီးတင်းၼမ်ၼႆၶႃႈ။ ႁဵဝ်ႇၵေႃႈ မိူဝ်ႈၼႆႉမၼ်းမီးၶၢဝ်ႇၶိုပ်ႈၼႃႈဢွၵ်ႇမႃးထႅင်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၵ်ႇၶေႃႈသင်ႇၶႃႈၼေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် တီႈၸႄႈတွၼ်ႈသႃႇၵႅဝ်ႈၼၼ်ႉ ပၢႆႈၵႂႃႇ ပၢႆႈၽေးၵႂႃႇယူႇတီႈႁူင်းသဝ်းၵူၼ်းပၢႆႈၽေးႁဵတ်းၼႆဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ၼႆႉ မိူဝ်ႈၶၢဝ်းယၢမ်း 7 မူင်းပၢႆ 16 မိၼိတ်ႉၶႃႈ တၢင်းၾၢႆႇတပ်ႉသိုၵ်းၶႃႈၼေႃႈ ၵေႃႈလၢတ်ႈဝႃႈ တပ်ႉသိုၵ်းမၢႆ 1 ၶႃႈၼေႃႈ ၵေႃႈပိုၼ်ၽၢဝ်ႇထိုင်ၵူၼ်းဝၢၼ်ႈၵူၼ်းမိူင်းၶႃႈ ပိုၼ်ၽၢဝ်ႇထိုင်ၵူၼ်းဝၢၼ်ႈၵူၼ်းမိူင်းဝႃႈ ၼင်ႇႁိုဝ်တေမီးလွင်ႈလွတ်ႈၽေးၼၼ်ႉၼႆ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် တီႈၸႄႈတွၼ်ႈသႃႇၵႅဝ်ႈၼႆႉ ပၢႆႈၵႂႃႇယူႇတီႈလွတ်ႈၽေးသေၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ၼႆၶႃႈ မၼ်းတေလႆႈဝႃႈ သုတ်းသၢၵ်ႈသုၼ်ႇသိၼ်ႉသၢၼ်ၵႂႃႇသဵင်ႈမူတ်းယဝ်ႉ ၸိူင်ႉၼႆၶႃႈၼေႃႈ။ မိူၼ်ၼင်ႇၸႄႈတွၼ်ႈဢၼ်တိတ်းၸပ်းလႅၼ်လိၼ်ၼႆႉ မၼ်းၵေႃႈတေမီးယူႇလၢႆလၢႆၸႄႈတွၼ်ႈၼၼ်ႉၶႃႈၼႃႇ။ မိူၼ်ၼင်ႇလၢႆလၢႆၸႄႈတွၼ်ႈ မိူဝ်ႈဝႃးၼၼ်ႉ မိူဝ်ႈၶမ်ႈဝႃးၼၼ်ႉ ပိူၼ်ႈၵေႃႈဢွၼ်ၵၼ်ပၢႆႈၵၼ်ယူႇဝႃႈ ယဝ်ႉၵေႃႈ မိူဝ်ႈလဵဝ်ၼႆႉ တီႈသႃႇၵႅဝ်ႈၵေႃႈ ႁႂ်ႈပၢႆႈၵႂႃႇယူႇတီႈလွတ်ႈၽေးထႅင်ႈ ႁဵတ်းၼႆၼႆႉ ပီႈၼွင်ႉႁဝ်း။ ႁဵတ်းလႄႈ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်ႁိူဝ်းမိၼ် F-16 ၵေႃႈ မိၼ်ယဝ်ႉၼႆၶႃႈၼေႃႈ။ တေၵႂႃႇႁဵတ်းၵၢၼ်ႁဵတ်းငၢၼ်း မိူၼ်ၸိူင်ႉဝႃႈ တေမိၼ်ၵႂႃႇတီႈပိုၼ်ႉတီႈဢၼ်ပဵၼ်ပၢင်တိုၵ်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ် တေႃႇထိုင်မိူဝ်ႈလဵဝ်ၶႃႈၼႃႇ ၶၢဝ်းယၢမ်း 8 မူင်းပၢႆၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးၼၼ်ႉၶႃႈၼႃႇ ၵေႃႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ ယဝ်ႉၵေႃႈ ၸဵပ်းသွင်ၵေႃႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၾၢႆႇတၢင်းထႆးၼၼ်ႉၶႃႈၼႃႇၼေႃႈ ၵေႃႉသိုၵ်းၵေႃႉႁၢၼ် ၾၢႆႇတၢင်းထႆး ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉသမ်ႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈၼႃႇ။ ငဝ်းလၢႆးလွင်ႈၶိုပ်ႈၼႃႈၼႆႉ တေပဵၼ်ႁိုဝ်ထႅင်ႈၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ပေႃးဝႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉ သဵင်ၵွင်ႈၼႆႉ မၼ်းတိုၵ်ႉ တိုင်ႈတိုင်ႈတၢင်ႇတၢင်ႇ တိုၵ်ႉ ႁႅင်းဝႆႉယူႇၼႆၶႃႈၼႄႇ တၢင်းပွတ်းတွၼ်ႈလႅၼ်လိၼ်ၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ မိူဝ်ႈလဵဝ်ၼႆႉ လၢႆလၢႆၶၢဝ်ႇ သိုဝ်ႇၶၢဝ်ႇယႂ်ႇ လၢႆလၢႆႁွင်ႈၵၢၼ် ပိူၼ်ႈၵေႃႈဢွၵ်ႇမႃးယိုၼ်ယၼ်ယဝ်ႉ ဝႃႈသိုၵ်းထႆးၼေႃႈ ဢၼ်လူဝ်ႇၼိူဝ်ႉလိူတ်ႈၵႂႃႇၼႆႉ ၼိုင်ႈၵေႃႉ ယဝ်ႉၵေႃႈၸဵပ်းသွင်ၵေႃႉ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ ၶႅမ်ႇပူဝ်းတီးယႃးၶဝ်ၼႆႉ ယိုဝ်းမၢၵ်ႇသႂ်ႇ တီႈတေလႆႈဝႃႈ ၵႂၢမ်းတႆးႁဝ်းတႄႉ ႁွင်ႉတပ်ႉပၢင်သဝ်းၼေႃႈ တၢင်းထႆးၶဝ်ဝႃႈ ฐานอนุพงษ์ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ႁႂ်ႈယူႇလီလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။